မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းသဝ်ၼႆႉၼေႃႈ ပဵၼ်ဝၼ်းယုတ်း ဝၼ်းထီႉ 3 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ၼႂ်းၶၢဝ်းယၢမ်း 10 မူင်း 28 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးယူႇ ၼိုင်ႈႁူဝ်ၶေႃႈၶၢဝ်ႇၼႆႉၼေႃႈ တႃႇတေမႃးၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ၵေႃႈပဵၼ်ၶၢဝ်ႇ ပိူင်ၽႅတ်ႇတရႄႇ လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တွၼ်ႈထီႉ 2 ၼႆႉၼေႃႈ။ ဢေႃႈၶႃႈ မႃးတွၼ်ႈထီႉ 2 ၵွၼ်ႇၼႆႉၼေႃႈ။ တွၼ်ႈထီႉ 1 တႄႉၵေႃႈ ပႆႇလႆႈဢဝ်မႃးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇ တႃႇတေတင်ႈမိူင်းၽႅတ်ႇတရႄႇလႆႈၼၼ်ႉ တေလႆႈမီးသင်လၢႆလၢႆ ယဝ်ႉၵေႃႈ တေလႆႈမီးသင်ၽွင်ႈၼႆႉၼေႃႈ။ ဢေႃႈၶႃႈ ၵူၺ်းၶၢဝ်ႇၼႆႉတႄႉ ႁဝ်းၶႃႈ ဢဝ်ဝႆႉၵွၼ်ႇၼႆႉၼေႃႈ။ ႁဝ်းၶႃႈမႃး ဢွၼ်တၢင်းသုတ်းၼႆႉၼေႃႈ ၵေႃႈမႃးတိုၵ်းသူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈဢွၼ်ၵၼ် တူင်ႉတူဝ်တူင်ႉတိုၼ်ႇ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ် ႁႂ်ႈၶိုၼ်ႈမႃးၼမ်ၼမ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ ၵၢပ်ႈပၢၼ်မႂ်ႇယၢမ်းလဵဝ် တီႈဢၼ်ပႆႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း တီႈဢၼ်ပႆႇထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ။ ၵွပ်ႈၼၼ် ထိုင်ၶၢဝ်းယၢမ်း တီႈပီႈၼွင်ႉတႆးႁဝ်းၶႃႈ လူဝ်ႇလႆႈ ဢွၼ်ၵၼ်ႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ဢွၼ်ၵၼ်သူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇႁဵၼ်းႁူႉလႄႈ ႁဝ်းၶႃႈဢမ်ႇသူၼ်ၸႂ် ဝၼ်းမိူဝ်းၼႃႈမႃး ႁဝ်းၶႃႈတေၸၢင်ႈတူၵ်းၶၢဝ်ႇ ယဝ်ႉၵေႃႈတူၵ်းလိုၼ်း ၸၢဝ်းၶိူဝ်းပိူၼ်ႈၵႂႃႇၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇသူၼ်ၸႂ်လႄႈ ဢမ်ႇႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵႂႃႇဝၼ်းတႃႇမိူဝ်းၼႃႈၶႃႈ။ ဢေႃႈၶႃႈ ႁဵတ်းသင်လႄႈ ၸင်ႇမႃးတိုၵ်းသူၼ်းၵူႈဝၼ်းၵူႈဝၼ်းၼႆႉၼေႃႈ ၵေႃႈဝႃႈ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈႁူႉၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ ၸိူဝ်းပဵၼ် ၼုမ်ႇယိင်းၼုမ်ႇၸၢႆးၼႆႉၼေႃႈ တိုၵ်ႉယႂ်ႇၶိုၼ်ႈမႃး ၸႃႉၸိူဝ်းၼႆႉ ဢမ်ႇလႆႈထုၵ်ႇၺႃး သိုၵ်းမၢၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆ မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူၼ်ႉမႃးၼၼ်ႉၼႃႇ ပိူၼ်ႈႁွင်ႉဝႃႈ ပၢၼ်တႅပ်းသီႇတႅပ်းၼႆႉၼေႃႈ။ မိူဝ်ႈပၢၼ်ၼၼ်ႉ သင်ဝႃႈပီႈၼွင်ႉတႆးႁဝ်းၶႃႈ ႁဵတ်းၽိတ်းၵႂႃႇဢိတ်းဢွတ်းၼႆ သိုၵ်းမၢၼ်ႈ တေမႃးဢဝ်ၵႂႃႇၶႃႈ ႁႅမ်တၢႆ ပႅတ်ႈၵမ်းသိုဝ်ႈၶႃႈ။ ၽွင်းယၢမ်းၼၼ်ႉ ဢမ်ႇမိူၼ်ၼင်ႇ မိူဝ်ႈဝၼ်းၼႆႉၼႆႉၼေႃႈ။ ၵူၺ်းမိူဝ်ႈဝၼ်းၼႆႉၵေႃႈ တိုၵ်ႉမီးယူႇ တေဝႃႈ ၵၢပ်ႈပၢၼ်ဝၢၼ်ႈမိူင်း လႅၵ်ႈလၢႆႈယဝ်ႉလႄႈ တေဢမ်ႇမိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးၼၼ်ႉၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ၼႆႉၼေႃႈ။ လႄႈဝႃႈ ႁဝ်းၶႃႈ ၶၢဝ်းတၢင်းလုၵ်ႉၽိုၼ်ႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ လႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ ဢွၼ်ၵၼ်လုၵ်ႉၽိုၼ်ႉ တေႃႇသူႈသိုၵ်းမၢၼ်ႈမႃး ၶၢဝ်းတၢင်း 73 ပီမိူင်းၼႆႉၼေႃႈ။ ၼႆႉၵေႃႈ တေလႆႈဝႃႈ ႁိုင်တႄႉတႄႉၶႃႈ။ မိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ သမ်ႉပႆႇလႆႈၶိုၼ်းမႃးၼႆႉၼေႃႈ တိုၵ်ႉတူၵ်းဝႆႉယူႇၼႂ်းမိုဝ်းတပ်ႉသိုၵ်းမၢၼ်ႈ လႄႈ လူင်ပွင်ၸိုင်ႈမၢၼ်ႈ ႁၼ်တေႃႇထိုင်ယၢမ်းလဵဝ်ၼႆႉၼေႃႈ။ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ တေၸႂ်ယႂ်ႇပၢင်လိူၵ်ႈတင်ႈၼႆႉၵေႃႈ ပၢင်လိူၵ်ႈတင်ႈပီ 2015 ၶႃႈ ယဝ်ႉၵေႃႈ ပၢင်လိူၵ်ႈတင်ႈပီ 2020 လိူၵ်ႈတင်ႈပွၵ်ႈၵမ်းထီႉၼိုင်ႈ လႄႈ ပွၵ်ႈၵမ်းထီႉသွင်ၼႆႉၼေႃႈ ပႃႇတီႇတႆးႁဝ်းၶႃႈၵေႃႈ ဢမ်ႇပေႉလႆႈၶႃႈ။ ယႃႇပေဝႃႈပေႉၼႂ်းမိူင်းမၢၼ်ႈၼႆႉၼေႃႈ ၼႂ်းမိူင်းတႆး 55 ၸႄႈဝဵင်း ၵူၺ်းၵေႃႈ သမ်ႉပႆႇပေႉလႆႈတင်းမူတ်းလူးၵွၼ်ႇၼႆႉၼေႃႈ။ ၼႆႉႁဝ်းၶႃႈ ထုၵ်ႇလီမူၼ်ႉမႄး ယဝ်ႉၵေႃႈ ထုၵ်ႇလီႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း သူၼ်ၸႂ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ႁဝ်းၶႃႈမႃးတူၺ်း မိူၼ်ၼင်ႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၼေႃႈ မိူၼ်ၼင်ႇမိူင်းၸိုင်ႈထႆးၵေႃႈလီ မိူင်းၶႄႇၵေႃႈ ယႃႇၸႃႉၵႂႃႇၸိူဝ်းၼႆႉ ၵူႈဝၢၼ်ႈၵူႈမိူင်း ၵူၼ်းၼုမ်ႇယိင်းၼုမ်ႇၸၢႆးၼႆႉၼေႃႈ ပိူၼ်ႈသူၼ်ၸႂ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်တႄႉတႄႉၶႃႈ။ ဝၼ်းမိူဝ်ႈၼႆႉ ဢမ်ႇဝႃႈဝၢၼ်ႈလႂ် ဢမ်ႇဝႃႈမိူင်းလႂ်ၶႃႈ ပိူၼ်ႈၶႂ်ႈႁၼ်ဝၢၼ်ႈမိူင်း ပဵၼ်တီႇမူဝ်ႇၶရေႇသီႇ ပၸႃႇထိပတႆႇၼႆႉၼေႃႈ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၵေႃႈ ႁႂ်ႈမီးလွင်ႈၽဵင်ႇပဵင်း လႄႈ လွင်ႈၵူၼ်းမိူင်း မီးသုၼ်ႇလႆႈသုၼ်ႇပဵၼ် ယဝ်ႉၵေႃႈ သုၼ်ႇသလႅင်းဢွၵ်ႇၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၸၢဝ်းၶိူဝ်း တီႈယူႇၼႂ်းမိူင်းႁူမ်ႈတုမ်ၼႆႉ ဢမ်ႇပႆႇလႆႈမီးလွင်ႈၽဵင်ႇပဵင်း ဢမ်ႇပႆႇလႆႈမီးသုၼ်ႇၼႄၵၢင်ၸႂ် လႄႈ သုၼ်ႇ လွင်ႈသုၼ်ႇလႆႈသုၼ်ႇပဵၼ်ၵေႃႈ ဢမ်ႇပႆႇမီးၶႃႈ။ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈတေလႆႈႁၼ်ဝႃႈ မိူင်းႁူမ်ႈတုမ် ဢမ်ႇပႆႇလႆႈမီးမိူၼ်ပိူၼ်ႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈ ဢွၼ်ၵၼ်လုၵ်ႉၶိုၼ်ႈမႃးတေႃႇသူႈ ႁႂ်ႈပေႃးလႆႈမႃး သုၼ်ႇလႆႈသုၼ်ႇပဵၼ် ႁင်းၶေႃလႄႈ သုၼ်ႇ တႅပ်းတတ်းဝႆႉႁင်းၶေႃ ၵမ်းလိုၼ်းသုတ်းမႃးၵေႃႈ ႁႂ်ႈပေႃးလႆႈဢုပ်ႉပိူင်ႇဝၢၼ်ႈမိူင်းႁင်းၶေႃၼၼ်ႉၶႃႈ။ ဢၼ်ၼႆႉ လူဝ်ႇလႆႈၶတ်းၸႂ်တႄႉတႄႉဝႃႈဝႃႈၶႃႈ။ ဢမ်ႇဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢၼ်လွႆၸိုင်ႈတႆးၶႃႈ ယူႇဝၢၼ်ႈလႂ်မိူင်းလႂ်ၼႆၵေႃႈ လူဝ်ႇလႆႈၽွမ်ႉႁူမ်ႈၵၼ်ယဝ်ႉ ဝၼ်းမိူဝ်ႈၼႆႉၼေႃႈ။ ႁဝ်းၶႃႈယႃႇပေၼွၼ်းလပ်းၽၼ်ဝၢၼ်သေလႄႈ မိူဝ်ႈလႂ်မိူင်းတႆးႁဝ်းၶႃႈ တေလႆႈမႃးၶိုၼ်းၼႆၼေႃႈ။ ဢၼ်ၼႆႉဝူၼ်ႉဝႃႈ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ်ႁဵတ်း ဢမ်ႇၸွႆႈၵၼ်တေႃႇသူႈၼႆ မၼ်းၵေႃႈ တေဢမ်ႇလႆႈၶိုၼ်းမႃးယဝ်ႉၼႆၼေႃႈ။ ဝၼ်းၵမ်းလိုၼ်းမႃး သင်ဝႃႈသိုၵ်းမၢၼ်ႈၶဝ် ႁုပ်ႈသိမ်းဢဝ်ဝၢၼ်ႈမိူင်းႁဝ်းၶႃႈ ၵႂႃႇလႆႈပႅတ်ႈမူတ်းယဝ်ႉၼၼ်ႉ ႁဝ်းၶႃႈၵေႃႈတေပဵၼ်ၵူၼ်း ဢမ်ႇမီးဝၢၼ်ႈ ဢမ်ႇမီးမိူင်းၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇလုၵ်ႉၶိုၼ်ႈမႃးတေႃႇသူႈသေလႄႈ ႁဵတ်းၵူႈလၢႆး ႁဵတ်းၵူႈပၢႆးပၢႆး လိုပ်ႈလမ်းသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ဝႆးဝႆးၼႆၼေႃႈ။ ဝၼ်းၼႆႉ ဝၼ်းၽုၵ်ႈၵေႃႈ ၼိုင်ႈၶႅၼ်းလီၶႃႈ။ သင်ဝႃႈႁဝ်းၶႃႈႁဵတ်းလႆႈၼႆၼေႃႈ ၵူၺ်း သင်ဝႃႈႁဝ်းၶႃႈၽွမ်ႉႁူမ်ႈၵၼ်ၼႆ ဢမ်ႇႁဵတ်းလႆႈဝၼ်းၼႆႉဝၼ်းၼႃႈၵေႃႈ ၸၢင်ႈတေႁဵတ်းလႆႈဝၼ်းမိူဝ်းၼႃႈၶႃႈ။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ်ယဝ်ႉ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ တီႈၶၢဝ်ႇၸၢႆးယွတ်ႈၼုမ်ႇလၢတ်ႈဝႆႉၼၼ်ႉၼႆၼေႃႈ။ ပိုင်ၾႅတ်ႇတရႄႇလႄႈမိူင်းတႆး တွၼ်ႈထီႉ 2 ၼႆၼေႃႈ။ တွၼ်ႈထီႉ 1 တႄႉၵေႃႈ ဢမ်ႇပႆႇလႆႈဢဝ်မႃးၼႆၼေႃႈ။ မႃးတွၼ်ႈထီႉ 2 ၵွၼ်ႇၶႃႈ။ ဢၼ်ၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ ဢိင်မႃးတီႈ ၶၢဝ်ႇၶွင်ဝႅပ်ႉသၢႆႉတႆးလၢဝ်းၶႃႈ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ၶႃႈမႃးထွမ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ သၢမ်ပုၼ်ႈၼိုင်ႈပုၼ်ႈ ၼႂ်းသၽႃး ၸွမ်းၼင်ႇပိူင်ငဝ်ႈပိုင်းမိူင်း မၢႆမီႈမၢတ်ႉတႃ 161 ၵ မီးဝႆႉၼၼ်ႉ ၼႂ်းသၽႃးတိူင်းလႄႈၸႄႈမိူင်းၼၼ်ႉၼႃႇ ၸွမ်ၸိုင်ႈသိုၵ်းမၢၼ်ႈ တေလႆႈလိူၵ်ႈတၢင်ႇဢဝ် ႁူဝ်ၼပ်ႉတႅၼ်းၽွင်း ၽၢႆႇသိုၵ်းမၢၼ်ႈ သၢမ်ပုၼ်ႈၼိုင်ႈပုၼ်ႈ ၶွင်ႁူဝ်ၼပ်ႉတႅၼ်းၽွင်း ပႃႇတီႇၵၢၼ်မိူင်း ဢၼ်ဢွင်ႇပေႉပၢင်လိူၵ်ႈတင်ႈၼႆယဝ်ႉ။ မိူဝ်ႈပၢင်လိူၵ်ႈတင်ႈပီ 2015 ၼၼ်ႉ တႅၼ်းၽွင်းၼႂ်းမိူင်း သၽႃးမိူင်းတႆး မီးယူႇ 103 ၵေႃႉ၊ တႃႇ 34 ၵေႃႉ ပဵၼ်တႅၼ်းၽွင်းတပ်ႉသိုၵ်းမၢၼ်ႈ ဝႃႈၼႆ။ ပၢင်လိူၵ်ႈတင်ႈပီ 2020 ၼႆႉသမ်ႉ တႅၼ်းၽွင်းၼႂ်းမိူင်း သၽႃးမိူင်းတႆး မီးယူႇ 105 ၵေႃႉ ၼႆလႄႈ တႅၼ်းၽွင်းတပ်ႉသိုၵ်းမၢၼ်ႈ တေမီးယူႇ 35 ၵေႃႉ ဝႃႈၼႆၶႃႈ။ သင်ဝႃႈ တပ်ႉသိုၵ်းမၢၼ်ႈ 35 ၵေႃႉလႄႈ တႅၼ်းၽွင်းပႃႇတီႇသၢင်ႇသီႈ ဢၼ်ဢွင်ႇပေႉပၢင်လိူၵ်ႈတင်ႈ လႆႈတီႈၼင်ႈၼႂ်းသၽႃးဝႆႉ 25 တီႈ မႃးႁူမ်ႈၵၼ် ပေႃးၼႆၸိုင် လႆႈမီး 60 ၵေႃႉ။ ၼွၵ်ႈလိူဝ်ၼၼ်ႉ ၶိုၼ်းမႃးႁူမ်ႈၵၼ်တင်းပႃႇတီႇၵၢၼ်မိူင်း ဢၼ်ပဵၼ်ဢူၺ်းလီၵၼ် မိူၼ်ၼင်ႇ ပႃႇတီႇ PNO တင်း တပိူၼ်ႈ UNP ဢၼ်လႆႈတီႈၼင်ႈဝႆႉၵဝ်ႈတီႈ ၼႆၸိုင် ၼႂ်းသၽႃးမိူင်းတႆးၼၼ်ႉ ၽၢႆႇပႃႇတီႇသၢင်ႇသီႈ ယင်းတိုၵ်ႉမီးဢဵၼ်ႁႅင်းၼမ်ဝႆႉယူႇၼႆယဝ်ႉ။ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 မီးဝႆႉၼၼ်ႉ သၽႃးတိူင်းလႄႈၸႄႈမိူင်းၼႆႉ မီးသုၼ်ႇၶဵၼ်တႅမ်ႈလႆႈ ငိုၼ်းၸႂ်ႉၸၢႆႇတႃႇၸႄႈမိူင်း ၶွၼ်ႇၵူႈလွင်ႈလွင်ႈ လွင်ႈလူင်းတိုၼ်းလၢင်း ၸၼ်ႉၸႄႈမိူင်းလႄႈ ၼမ်ႉမျၢတ်ႈၼမ်ႉတွၼ်း ၵႃႈၾႆးၾႃႉ ၵၢၼ်ၵဵပ်းၶွၼ်ႇမႆႉ ၸိူဝ်းၼႆႉ မီးသုၼ်ႇၶဵၼ်တႅမ်ႈမၢႆမီႈလႆႈၼၼ်ႉယဝ်ႉ။ ၵူၺ်းၵႃႈ သုၼ်ႇလႆႈၶဵၼ်တႅမ်ႈ လွင်ႈၸိူဝ်းၼႆႉ ပေႃးမႃးတႅၵ်ႈၼိူင်းၵၼ်တူၺ်း ၸိုင်ႈမိူင်းဢၼ်ၸႂ်ႉတိုဝ်းပိူင်ဢုပ်ႉပိူင်ႇမိူင်းၾႅတ်ႇတရႄႇ ဢၼ်ၸႅတ်ႈၸၢင်ႇမၼ်း ပေႃးၼႆၸိုင် ၼႂ်းမိူင်းတႆး ဢမ်ႇၼၼ် ၼႂ်းမိူင်းႁူမ်ႈတုမ် ယင်းတိုၵ်ႉမီးသုၼ်ႇလႆႈႁဵတ်းသၢင်ႈဢေႇႁႅင်းတႄႉတႄႉၼၼ်ႉယဝ်ႉ။ လွင်ႈၼႆႉတႄႉ ၽူႈလဵပ်ႈႁဵၼ်းၶဝ် ၵႆႉၵႆႉၸီႉၸမ်လၢတ်ႈၼႄဝႃႈ ပဵၼ်ယွၼ်ႉပိူဝ်ႈလွင်ႈယုပ်ႈယွမ်း လၢႆးၶွတ်ႇၽွတ်ႈ ပိူင်ငဝ်ႈပိုင်းမိူင်း 2008 ထုၵ်ႇလီမူၼ်ႉမႄး မၢႆမီႈ 2008 ဝႃႈၼႆ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈ တေၵႂႃႇၸူးပိူင်ၾႅတ်ႇတရႄႇ ပေႃးၼႆၸိုင် သၽႃးမိူင်းႁူမ်ႈတုမ်ၵူၺ်း လွင်ႈယႂ်ႇလိူဝ်ပိူၼ်ႈ ဢမ်ႇၸႂ်ႈသၽႃးတိူင်းလႄႈၸႄႈမိူင်း ၼႂ်းမိူင်းၼႆႉ တီႈၸိူဝ်းၼႆႉၵေႃႈ ပဵၼ်ၶၵ်ႉတွၼ်ႈလွင်ႈယႂ်ႇဢၼ်ၼိုင်ႈယူႇၼႆယဝ်ႉ။ ၸွင်ႇတေပဵၼ်လႆႈၾႅတ်ႇတရႄႇ တႃႇမိူင်းတႆး ဝၢႆးပၢင်လိူၵ်ႈတင်ႈ ပီ 2020 ၼၼ်ႉ ပႃႇတီႇၼူၵ်ႉယုင်း NLD သူင်ႇလိၵ်ႈထိုင် ပႃႇတီႇၵၢၼ်မိူင်း ၼႂ်းမိူင်းႁူမ်ႈတုမ် 48 ပႃႇတီႇ ၸိူဝ်းဢမ်ႇၸႂ်ႈပႃႇတီႇၸၢဝ်းၶိူဝ်းမၢၼ်ႈၸိူဝ်းၼၼ်ႉ ဝႆႉဝႃႈ တႃႇၵေႃႇတင်ႈၸိုင်ႈမိူင်းၾႅတ်ႇတရႄႇၼၼ်ႉ တေဢဝ်ၵၢင်ၸႂ်ၸၢဝ်းၶိူဝ်း ၼႂ်းမိူင်းပဵၼ်ယႂ်ႇ ဝႃႈၼႆ။ ယွၼ်ႉၼၼ်လႄႈ ၽူႈလဵပ်ႈႁဵၼ်းၶဝ် လၢမ်းၶၢတ်ႈဝႆႉဝႃႈ လူင်ပွင်ၸိုင်ႈထႅင်ႈပၢၼ်တၢင်းၼႃႈ ဢၼ်တေထိုင်မႃးၼႆႉ ၼႂ်းလူင်ပွင်ၸိုင်ႈမိူင်းတႆးၼၼ်ႉ ဢမ်ႇဝႃႈၼႂ်းသၽႃးမိူင်းတႆးႁိုဝ် ၼႂ်းသၽႃးမိူင်းႁူမ်ႈတုမ်ၵေႃႈယဝ်ႉ ပေႃးပဵၼ်ပုၼ်ႈတႃႇမိူင်းတႆးၼႆၸိုင် တေလႆႈႁၼ်ပႃႇတီႇၵၢၼ်မိူင်းသွင်ပႃႇတီႇ မိူၼ်ၼင်ႇပႃႇတီႇၼူၵ်ႉယုင်းၼႆႉၼေႃႈ NLD လႄႈ ပႃႇတီႇႁူဝ်သိူဝ် SNLD တေၸၢင်ႈၸွႆႈၵၼ် ႁဵတ်းသၢင်ႈၵႂႃႇလႆႈယူႇၼႆၼၼ်ႉ ၼႆယဝ်ႉ။ ၵူၺ်းၵႃႈ ပႃႇတီႇႁူဝ်သိူဝ် SNLD ယၢမ်ႈလၢတ်ႈဝႆႉဝႃႈ လၢႆးႁဵတ်းသၢင်ႈလူင်ပွင်ၸိုင်ႈပႃႇတီႇၼူၵ်ႉယုင်းၼႆႉ တေလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈယူႇ ယွၼ်ႉဝႃႈ ပႃႇတီႇၼူၵ်ႉယုင်းၵေႃႈ ဢမ်ႇပႆႇလႆႈၶွတ်ႇၽွတ်ႈလူင်ပွင်ၸိုင်ႈသင် တေလၢတ်ႈၸိူင်ႉၼၼ်ၼၼ်ႉ တိုၵ်ႉၸဝ်ႉယူႇ ဝႃႈၼႆ။ မိူဝ်ႈပီ 2015 ပၢၼ်လူင်ပွင်ၸိုင်ႈၼူၵ်ႉယုင်း တႄႇၶိုၼ်ႈမႃးပဵၼ်လူင်ပွင်ၸိုင်ႈဢွၼ်တၢင်းၼၼ်ႉၵေႃႈ ပႃႇတီႇၼူၵ်ႉယုင်း မီးသုၼ်ႇႁူမ်ႈမိုဝ်းၵၼ်တင်းပႃႇတီႇၸၢဝ်းၶိူဝ်းယူႇမိူၼ်ၵၼ်။ ၵူၺ်းၵႃႈ မိူဝ်ႈၼၼ်ႉ ပႃႇတီႇၼူၵ်ႉယုင်း မီးလွင်ႈယုပ်ႈယွမ်းၼႂ်းၵၢၼ်ဢုပ်ႉပိူင်ႇ ၵၢၼ်ၸတ်းၵၢၼ်ၶွတ်ႇၽွတ်ႈလူင်ပွင်ၸိုင်ႈ ၵၢၼ်ၸႅၵ်ႇၽႄဢႃႇၼႃႇ ၸိူဝ်းၼႆႉလႄႈ ၼႂ်းၵႄႈၵၢင် ၵၢၼ်ၵပ်းသိုပ်ႇလူင်ပွင်ၸိုင်ႈၼူၵ်ႉယုင်းလႄႈ ပႃႇတီႇၸၢဝ်းၶိူဝ်းၵမ်ႈၽွင်ႈၼႂ်းမိူင်းတႆး ယိုင်ႈၶႅၼ်းႁၢင်ႇၵႆၵၼ်ၶိုၼ်ႈမႃး ဝႃႈၼႆ။ ပႃႇတီႇၵၢၼ်မိူင်းၵမ်ႈၽွင်ႈတႄႉ လၢမ်းၶၢတ်ႈဝႃႈ ၸူဝ်ႈၵႃႈပႆႇမူၼ်ႉမႄးလႆႈ ပိူင်ငဝ်ႈပိုင်းမိူင်း 2008 ၼၼ်ႉ ၵၢၼ်မိူင်းၼႂ်းမိူင်းႁူမ်ႈတုမ် ယင်းတိုၵ်ႉတေသိုပ်ႇပဵၼ်ၵႂႃႇမိူၼ်ၵဝ်ႇၵူၺ်း ဝႃႈၼႆ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၼႆၵေႃႈ ၼေႃႇတႅၼ်းၽွင်း ဢၼ်ၶဝ်ႈလိူၵ်ႈတင်ႈၼႂ်းပၢင်လိူၵ်ႈတင်ႈပီ 2020 ၼႆႉ ဢွၼ်ၵၼ်မီးယိူင်းဢၢၼ်းမုင်ႈမွင်းဝႃႈ ႁဝ်းၶႃႈမုင်ႈမွင်း မိူၼ်ၼင်ႇၵူၼ်းမိူင်းၶဝ်မုင်ႈမွင်း ၶႂ်ႈလႆႈမႃးယူႇတႃႇသေႇ လွင်ႈငမ်းယဵၼ် လွင်ႈၼိမ်သဝ်း လႄႈ လွင်ႈမုၼ်းလႅင်းၶိုၼ်ႈယႂ်ႇ ၸိူဝ်းၼႆႉ ဝႃႈၼႆ။ ၼႂ်းမိူင်းတႆးၼႆႉ မီးၸုမ်းယိပ်းၵွင်ႈၵၢင်ႇတင်းၼမ် ပႃးၸဵမ်တပ်ႉသိုၵ်းမၢၼ်ႈ ၸုမ်းပျီႇတူႉၸိတ်ႉ ၸႃႉၵႂႃႇ ၸိူဝ်းၼႆႉ ၼမ်လိူဝ်သေ တၢင်ႇပိုၼ်ႉတီႈၼႂ်းမိူင်းႁူမ်ႈတုမ်။ ယွၼ်ႉၼၼ်လႄႈ ၼႂ်းၶၢဝ်းယၢမ်း ၵႅပ်ႉဢွၼ်ႇၵမ်းၼိုင်ႈၵူၺ်း ပၢင်တိုၵ်း ၸၢင်ႈၵိူတ်ႇၶိုၼ်ႈလႆႈၵူႈၶၢဝ်းယၢမ်း။ ထႅင်ႈၽၢႆႇၼိုင်ႈၵေႃႈ တပ်ႉသိုၵ်းမၢၼ်ႈ ဢဝ်ဢဵၼ်ႁႅင်းသိုၵ်းတင်းၼမ် ၽိူမ်ႉထႅမ် ဢဵၼ်ႁႅင်းသိုၵ်း ၶိုၼ်ႈမႃးမိူင်းတႆးယူႇတိၵ်းတိၵ်းၼၼ်ႉယဝ်ႉ။ ၼႂ်းၵႄႈၵၢင် ငဝ်းလၢႆးၸိူဝ်းၼႆႉ လူင်ပွင်ၸိုင်ႈပၢၼ် NLD ဢုပ်ႉပိူင်ႇထႅင်ႈပွၵ်ႈၵမ်းသွင်ၼၼ်ႉ လူဝ်ႇလႆႈၸၢင်ႈတူၺ်း ၵူႈပႃႈၵူႈၽၢႆႇ ဝၢင်းၽႅၼ် ၶၵ်ႉတွၼ်ႈလီလီလႄႈ ၼင်ႇႁိုဝ် ပေႃးတေမီးလွင်ႈငမ်းယဵၼ် လွင်ႈၼိမ်သဝ်း ၼႂ်းပိုၼ်ႉတီႈၼၼ်ႉ လူင်ပွင်ၸိုင်ႈ NLD ဢၼ်တေၶိုၼ်ႈမႃးၼႆႉ ထုၵ်ႇလီမေႃၸႅၵ်ႇၽႄဢႃႇၼႃႇ ႁႂ်ႈပေႃးၽဵင်ႇပဵင်းၵၼ်ယူႇ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈလႆႈမႃးတူၺ်းၼႆ ၽွင်းယၢမ်းမိူဝ်ႈလဵဝ် ၼႂ်းမိူင်းႁူမ်ႈတုမ် ၵေႃႈဝႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ တိုၵ်ႉၸႂ်ႉဝႆႉမၢႆမီႈ ပိုင်းမိူင်း 2008 တီႈဢၼ်ဢမ်ႇလႆႈၵၢင်ၸႂ်ၵူၼ်းမိူင်းၼၼ်ႉ တိုၵ်ႉၸႂ်ႉဝႆႉပၵ်းပိူင်မၢႆမီႈဢၼ်ၼႆႉဝႆႉယူႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၽႂ်ပဵၼ်ၵူၼ်းၶဵၼ်တႅမ်ႈမႃးၼႆႉၼေႃႈ ၵေႃႈပဵၼ်ပၢၼ် တပ်ႉသိုၵ်းမၢၼ်ႈ ပၢၼ်ၼၼ်ႉၶဵၼ်မႃးဝႆႉၼႆႉၼေႃႈ ပဵၼ်ၽၢႆႇတပ်ႉသိုၵ်းမၢၼ်ႈၶဝ်ၶဵၼ်ၶိုၼ်ႈမႃးၵေႃႉလဵဝ်ၵူၺ်း ဢမ်ႇလႆႈၵၢင်ၸႂ်ၵူၼ်းမိူင်းၼႆႉၼေႃႈ။ ၵွပ်ႈၼၼ်လႄႈ မၢႆမီႈပိုင်းမိူင်းဢၼ် 2008 ၼႆႉၼႆႉၼေႃႈ ၵေႃႈတိုၵ်ႉၶဝ်ႈၶၢင်ႈတပ်ႉသိုၵ်းမၢၼ်ႈဝႆႉယူႇၼႆႉၼေႃႈ မႃးတေပဵၼ်သိုၵ်းမၢၼ်ႈ ၵႂႃႇယူႇၼႂ်းသၽႃး လူၺ်ႈဢမ်ႇမီးလွင်ႈၵၢၼ်လႆႈလိူၵ်ႈတင်ႈတွတ်ႈၶႅပ်းၵၢင်ၸႂ်ၶဝ်ႈမႃးၼႆႉၼေႃႈ ၵေႃႈမီးယူႇၼႂ်းသၽႃးယဝ်ႉၼႆႉၼေႃႈ။ ယဝ်ႉၵေႃႈ တူဝ်တႅၼ်းပႃႇတီႇတပ်ႉသိုၵ်းမၢၼ်ႈၼႆႉၵေႃႈ လိူၵ်ႈတင်ႈထႅင်ႈၵမ်းၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ တေမႃးႁူမ်ႈႁွမ်းၵၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ တိုၵ်ႉၼမ်ဝႆႉယူႇၼႆႉၼေႃႈ။ မႃးတေပဵၼ်သိုၵ်းမၢၼ်ႈ တီႈဢၼ်လႆႈၶဝ်ႈမႃးၸွမ်း ပိူင်ငဝ်ႈပိုင်းမိူင်း 2008 လူၺ်ႈဢမ်ႇလႆႈလိူၵ်ႈတင်ႈၶဝ်ႈမႃးၵေႃႈမီးၼႆႉၼေႃႈ။ ယဝ်ႉၵေႃႈ ပႃႇတီႇတူဝ်တႅၼ်းတပ်ႉသိုၵ်းမၢၼ်ႈၵေႃႈ လိူၵ်ႈတင်ႈၶဝ်ႈမႃး ၵေႃႈမႃးႁူမ်ႈႁွမ်းၵၼ်သေၼႆႉၼေႃႈ။ သင်ဝႃႈ တေယႃႉပႅတ်ႈ ပိူင်ငဝ်ႈပိုင်းမိူင်း 2008 ၼႆႉၼႆႉၼေႃႈ မၢႆမီႈဢၼ်ၼႆႉ တပ်ႉသိုၵ်းမၢၼ်ႈၶဝ်ၼႆႉၵေႃႈ ဢမ်ႇယွမ်းႁပ်ႉလႆႈ ဢမ်ႇႁဵတ်းလႆႈၼႆႉၼေႃႈ။ ၵွပ်ႈဝႃႈ ၵူဝ်ဢမ်းၼၢတ်ႈဢႃႇၼႃႇတူဝ်ၸဝ်ႈၵဝ်ႇၼၼ်ႉ တေမူတ်းသဵင်ႈၵႂႃႇၼႆႉၼေႃႈ။ ၵွပ်ႈဝႃႈ ယိူင်းဢၢၼ်းလႄႈယိူင်းမၢႆၼႆႉ သင်ဝႃႈ ယႃႉပႅတ်ႈပိူင်ငဝ်ႈပိုင်းမိူင်း 2008 ယဝ်ႉ တေလႆႈၶဵၼ်တႅမ်ႈမၢႆမီႈ ပိူင်ငဝ်ႈပိုင်းမိူင်း ၶိုၼ်ႈမႃးထႅင်ႈမႂ်ႇၶႃႈ။ ဢၼ်ၼႆႉ တေလႆႈဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆၼေႃႈ။ ပေႃးဝႃႈၵၢင်ၸႂ်ၵူၼ်းမိူင်းဝႃႈၼႆၵေႃႈ တေလူတ်းပႅတ်ႈဢႃႇၼႃႇတပ်ႉသိုၵ်းမၢၼ်ႈၼႆၼေႃႈ။ သိုၵ်းမၢၼ်ႈၼႆၵေႃႈ တေဢမ်ႇမီးဢႃႇၼႃႇၼမ် မိူၼ်ၼင်ႇၵူႈဝၼ်းၼႆႉၼႆၼေႃႈ။ ၵွပ်ႈၼၼ် သိုၵ်းမၢၼ်ႈတိုၼ်းဢမ်ႇယွမ်းႁပ်ႉလႃးလႃးၼႆၼေႃႈ တႃႇတေမူၼ်ႉမႄးပိူင်ငဝ်ႈပိုင်းမိူင်း 2008 ၼႆၼေႃႈ။ ဢေႃႈၶႃႈ ဢၼ်ၼႆႉ သင်ဝႃႈဝၼ်းၼႆႉဢမ်ႇလႆႈၼႆၵေႃႈ ဝၼ်းၼႃႈၼႆၵေႃႈ လူဝ်ႇလႆႈၶတ်းၸႂ်ၵႂႃႇထႅင်ႈၶႃႈ။ ၼင်ႇႁိုဝ်ပေႃးတေပဵၼ်မႃးလႆႈ မိူင်းၾႅတ်ႇတရႄႇ မိူင်းတီႇမူဝ်ႇၶရေႇသီႇၼႆၼေႃႈ ၵေႃႈ ၼင်ႇႁိုဝ်ပေႃးတေမီးလွင်ႈၽဵင်ႇပဵင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ပီႈၼွင်ႉၵူႈၸၢဝ်းၶိူဝ်း ႁႂ်ႈမီးလွင်ႈၽဵင်ႇပဵင်းၼႆၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆၼေႃႈ ၶႃႈလူဝ်ႇလႆႈၶတ်းၸႂ်တႄႉတႄႉဝႃႈဝႃႈၶႃႈ။ ၸွႆႈၵၼ်တိုၵ်းသူၼ်း ၵူႈမူႇၵူႈၸုမ်း ဢမ်ႇဝႃႈတေပဵၼ်တပ်ႉသိုၵ်း ဢမ်ႇဝႃႈတေပဵၼ်ပႃႇတီႇၵၢၼ်မိူင်း ဢမ်ႇဝႃႈတေပဵၼ်ပေႃႈမႄႈၵူၼ်းမိူင်းၼႆၼေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈၸွႆႈၵၼ်တိုၵ်းသူၼ်းတႄႉတႄႉဝႃႈဝႃႈၶႃႈ။ ၼင်ႇႁိုဝ်ပေႃးတေလႆႈၶိုၼ်းမႃး မိူင်းၾႅတ်ႇတရႄႇၼႆၼေႃႈ ႁႂ်ႈမီးသုၼ်ႇလႆႈသုၼ်ႇပဵၼ် ဝၢၼ်ႈၽႂ်မိူင်းမၼ်းၼၼ်ႉၼႆၼေႃႈ။ သင်ဝႃႈဢမ်ႇၶတ်းၸႂ် ဢမ်ႇၸွႆႈၵၼ်ၼႆၵေႃႈ ၸႂ်ႉမၢႆမီႈ ပိူင်ငဝ်ႈပိုင်းမိူင်း 2008 ၼႆၼေႃႈ တီႈဢၼ်သိုၵ်းမၢၼ်ႈ ၶဵၼ်တႅမ်ႈမႃးဝႆႉ ဢၼ်ၸႂ်ႉယူႇယၢမ်းလဵဝ်ၼႆၵေႃႈ တေဢမ်ႇမီး တိုဝ်ႉတၢင်းတႃႇတေပေႉသိုၵ်းမၢၼ်ႈလႆႈၶႃႈ။ ဢၼ်ၼႆႉၶႃႈ ပေႃးဝႃႈသိုၵ်းမၢၼ်ႈၶဝ်တိုၵ်ႉၵုမ်းၵမ် ဢႃႇၼႃႇဝႆႉယူႇၼႂ်းမိုဝ်းၼႆၼေႃႈ။ ၵွပ်ႈၼၼ် လူဝ်ႇလႆႈၸွႆႈၵၼ်ႁဵတ်းၵူႈလၢႆးလၢႆး ၵူႈပၢႆးပၢႆး ၸွင်ႇတေလႆႈမႃး ပိူင်ငဝ်ႈပိုင်းမိူင်းတီႈလီၼႆၼေႃႈ။ ဢဝ်ၵၢင်ၸႂ်ၵူၼ်းမိူင်းႁဝ်းၶႃႈ ၶႂ်ႈလႆႈၶႂ်ႈပဵၼ် လႄႈၵူၼ်းမိူင်းမီးသုၼ်ႇလႆႈသုၼ်ႇပဵၼ် ႁႂ်ႈမိူၼ်ၼင်ႇဝၢၼ်ႈပိူၼ်ႈမိူင်းပိူၼ်ႈၼႆၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ သင်ပီႈၼွင်ႉႁဝ်းၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵၼ် ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇလႆႈငိၼ်းၵၼ်ၵႂႃႇၼမ်ၼမ်ၶႃႈ။ တႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။